သုင်ၶႃႈ သိုပ်ႇဢၢၼ်ႇၼႄလွင်ႈပိုၼ်း ၵူၼ်းၶိူဝ်းတႆး လႄႈ သိူဝ်ၽိူၵ်ႇ တွၼ်ႈထီႉ 2 ၶႃႈ။ ၼႂ်းပိုၼ်းၸဝ်ႈသိူဝ်ၽိူၵ်ႇ လႄႈ ၸဝ်ႈၶိူဝ်းတႆး ဝၼ်းဢၼ်လီလိူဝ်ပိူၼ်ႈ ၸဝ်ႈသိူဝ်ၽိူၵ်ႇ ၵိူတ်ႇဝၼ်းလိူၼ် 4 မူၼ်း ၸဝ်ႈသိူဝ်ၽိူၵ်ႇ လႆႈၶိုၼ်ႈပဵၼ်ၶုၼ်ႁေႃၶမ်း ၵေႃႈဝၼ်းလိူၼ် 4 မူၼ်း ၸဝ်ႈသိူဝ်ၽိူၵ်ႇ လႆႈဢုပ်ႉဝၢၼ်ႈမိူင်း ၵေႃႈပဵၼ်ဝၼ်းလိူၼ် 4 မူၼ်း လိူၼ် 4 မူၼ်း သၢမ်ပွၵ်ႈၵမ်းလဵဝ်။ ၼႂ်းပိုၼ်းၸဝ်ႈသိူဝ်ၽိူၵ်ႇၼႆႉ လႆႈဝႃႈ ဝၼ်းလိူၼ် 4 မူၼ်းၼႆႉ ပဵၼ်ဝၼ်းလီ ဝၼ်းၶႅမ်ႉ ဢၼ်သိူဝ်ၽိူၵ်ႇ ၵျိူၵ်ႈလိူဝ်ပိူၼ်ႈ။ ပေႃးတေဢၢၼ်ႇတေႃႇပေႃးသုတ်းၶႃႈၼႃႈ။ မိူဝ်ႈၼႆႉတေဢၢၼ်ႇတွၼ်ႈ 2 ၶႃႈ။ သိုပ်ႇမိူဝ်ႈဝႃးၶႃႈၼေႃႈ။ မိူဝ်ႈဝႃး ၶေႃႈၵႂၢမ်း ၸဝ်ႈၼၢင်းဝႃႈ ၵူၼ်းမိူင်းၼႃႇ ႁႂ်ႈယူႇၸွမ်းသိၼ်ထမ်းၼႃႇ။ ပေႃးပဵၼ်ၵူၼ်းမိူင်းၼႆႉ ႁႂ်ႈယူႇၸွမ်းသိၼ်ထမ်း၊ ပေႃးပဵၼ်ၶုၼ်မိူင်းၼႆႉ ႁႂ်ႈမီးၵတိသဵတ်ႈၸႃႇ သတိပိင်ႇၺႃႇ ပဵၼ်ၶိူင်ႈဢၼ်လီၶႃႈၼေႃႈ။ ၵမ်းၼႆႉ မႃးသိုပ်ႇမိူဝ်ႈၼႆႉသမ်ႉ ၸဝ်ႈလူင်တင်းၶိုၼ်း ၼွၼ်းဢမ်ႇလပ်းလႆႈ တေႃႇထိုင်ၼႃႈမိူင်းလႅင်း။ ၸဝ်ႈၶုၼ်လူင် ဢုၵ်ႉၵႃႇၵရဵတ်ႈ မဝ်ႇၸဵၼ်းၸႃးလႆႈၸိူင်ႉႁိုဝ် မဝ်ႇဝူၼ်ႉလႆႈၸိူင်ႉႁိုဝ် ၽိူဝ်ႇၸိူင်ႉၼင်ႇမိူဝ်ႈၽုၵ်ႈမႃး ၸဝ်ႈၶုၼ်ႁေႃၶမ်း ၶုၼ်ဢုၵ်ႉၵရဵတ်ႈ ဢုပ်ႉမိူင်းပႃႇရႃႇၼသီႇၼၼ်ႉ ၸင်ႇႁွင်ႉဢဝ် လုၵ်ႈလၢင်းမၼ်းၸဝ်ႈ မီးၵဝ်ႈၵေႃႉ၊ ၸင်ႇႁွင်ႉဢဝ်လုၵ်ႈယိင်း တင်းသီႇ လုၵ်ႈၸၢႆးတင်းႁႃႈ ႁွင်ႉမႃးတင်းၵဝ်ႈၵေႃႉသေ လၢတ်ႈဝႃႈ ၵွပ်ႈပိူဝ်ႈတူဝ်ၸဝ်ႈပေႃႈ လႆႈလၢတ်ႈၵႂၢမ်းပူၼ်ႉပႅၼ်ၵႂႃႇ ဢဝ်ၶိုၼ်းဢမ်ႇလႆႈ၊ ၵႂၢမ်းလၢတ်ႈယဝ်ႉ ဢမ်ႇၸၢင်ႈၶိုၼ်းၶိုၼ်၊ လႆႈပၼ်ၵတိသဵတ်ႈၸႃႇ မႄႈ ဝႃႈၶႂ်ႈလႆႈသင်တေပၼ်ၼႆ မိူဝ်ႈလဵဝ်မႄႈယွၼ်းဢဝ်ၼွင်ႉၸၢႆးသူ ၶိုၼ်ႈပဵၼ်ၸဝ်ႈၵႅမ်မိူင်း။ ၵွပ်ႈပိူဝ်ႈၸိူင်ႉၼၼ် သူပီႈၼွင်ႉတင်းၵဝ်ႈၵေႃႉ ႁႂ်ႈထွမ်ႇၵႂၢမ်းပေႃႈသေလႄႈ ဢဝ်ၶႃႈဝၢၼ်ႈၵူၼ်းမိူင်း ၸဵမ်ၶူဝ်းႁၢင်ႈၶူဝ်းႁေႃ ၸဵမ်ၵူၼ်းသိုၵ်း ၸဵမ်ၵူၼ်းမီးပိင်ႇၺႃႇတင်းလၢႆ တီႈၵိူဝ်းၵုမ်တင်းသဵင်ႈ ႁႂ်ႈဢွၵ်ႇမိူင်းပႃႇရႃႇၼသီႇ ၵႂႃႇႁႃတီႈၼမ်ႉလီလိၼ်လီ ၵႂႃႇတင်ႈဝၢၼ်ႈမႂ်ႇမိူင်းမႂ်ႇ ၶိုၼ်ႈမိူဝ်းၸွမ်းႁူဝ်ၼမ်ႉၶူင်းပုၼ်ႉတႃႉ ၶိုၼ်ႈမိူဝ်းၸွမ်းၽင်ႇၼမ်ႉလိူင် မႄႈၼမ်ႉယၢင်ႇသီႇၸိၼ်ႇ ၶိုၼ်ႈမိူဝ်းၸွမ်းၽင်ႇၼမ်ႉလိူင် မိူဝ်းတူၺ်းတီႈလႂ် ၼမ်ႉလီလိၼ်လီ လႄႈ ၶိုၼ်ႈၸွမ်းၽင်ႇၼမ်ႉလိူင် မိူဝ်းထိုင်ၽင်ႇၼမ်ႉၶူင်း တူၺ်းတီႈလႂ် ၼမ်ႉလီလိၼ်လီၵေႃႈ ႁႂ်ႈႁဵတ်းဝၢၼ်ႈႁဵတ်းမိူင်း တႄႇဝၢၼ်ႈတႄႇမိူင်းသူပီႈၼွင်ႉ တီႈၼၼ်ႈတႃႉ ဝႃႈၼႆ။ တင်းၶဝ်ပီႈၼွင်ႉၵဝ်ႈၵေႃႉ ၶဝ်ပီႈၼွင်ႉၵဝ်ႈၵေႃႉၵေႃႈ ၵွပ်ႈပိူဝ်ႈၸဝ်ႈႁေႃၶမ်းမိူင်းပႃႇရႃႇၼသီႇ ပဵၼ်ပေႃႈၸဝ်ႈၵျေးၸူး လႆႈပူင်ၵႂၢမ်းၼင်ႇၼၼ်လႄႈ ၶဝ်ပီႈၼွင်ႉၵဝ်ႈၵေႃႉ ၸင်ႇဝႃႈ ယိၼ်းလီတီႈၶႃႈ မိူဝ်ႈၸဝ်ႈပေႃႈလၢတ်ႈၵေႃႈ တေႁဵတ်းၸွမ်းၼႆသေ ၸင်ႇလိူၵ်ႈဢဝ်ၵူၼ်းမိူင်းၼႂ်းႁႃႈပုၼ်ႈ ဢဝ်ၵႂႃႇသၢမ်ပုၼ်ႈ ဝႆႉၵိုတ်းပၼ်ပေႃႈၶဝ်သွင်ပုၼ်ႈ တဵမ်ၶိူင်ႈၸၢင်ႉမႃႉ လႄႈ ၵူၼ်းသိုၵ်းၽွင်းမိူင်း ႁွင်ႉဢဝ် ပေႃးမီးႁႃႈပုၼ်ႈ ဢဝ်ၵႂႃႇသၢမ်ပုၼ်ႈ ဝႆႉပၼ်သွင်ပုၼ်ႈ တႃႇပေႃႈၶဝ်ယူႇတီႈၼႂ်းမိူင်းပႃႇရႃႇၼသီႇ။ ႁဵတ်းၼၼ် ၶဝ်ပီႈၼွင်ႉၵဝ်ႈၵေႃႉ ၸင်ႇဢွၼ်ၵၼ်ၶိုၼ်ႈမႃးၸွမ်းမႄႈၼမ်ႉလိူင် တေႃႇထိုင်ႁူဝ်မႄႈၼမ်ႉၶူင်း လႆႈမႃးႁႃတီႈၼမ်ႉလီလိၼ်လီသေ ယူႇသၢင်ႈထၢင်သဝ်း ၼႂ်းႁူၺ်ႈယႂ်ႇ လွႆလူင်ထိူၼ်ႇလိုၵ်ႉ ၼႂ်းလွႆလူင် ပိူၼ်ႈႁွင်ႉဝႃႈ လွႆႁိမဝုၼ်ႇတႃႇ ၼႆယဝ်ႉ။ ဝၢႆးသေၶဝ်ၸဝ်ႈၵဝ်ႈၵေႃႉ မႃးတင်ႈပဵၼ်မိူင်း ႁွင်ႉဝႃႈ မိူင်းၵပိလဝတ်ႉ လႄႈ မိူင်းတေႇဝတႁ ၼႆလႄႈယဝ်ႉ။ ဝၢႆးသေ ၶဝ်ၸဝ်ႈပီႈၼွင်ႉ လႆႈမႃးတင်ႈဝၢၼ်ႈတင်ႈမိူင်း တင်းမႄႈၼမ်ႉလိူင် တင်းႁူဝ်ၼႂ်းမႄႈၼမ်ႉၶူင်းယဝ်ႉၵေႃႈ ၸဝ်ႈၶုၼ်ႁေႃၶမ်း မိူင်းပႃႇရႃႇၼသီႇ ယူႇထႅင်ႈဢမ်ႇပေႃးႁိုင် ၵေႃႈလႆႈၼွၼ်းၽေးၵႂႃႇသေ ၵမ်းၼၼ်ႉ ဢၼ်ပဵၼ်လုၵ်ႈၸၢႆးၸဝ်ႈ ၸိုဝ်ႈဝႃႈ ၸဝ်ႈၸၢႆးၸၼ်ႇတု ၵေႃႉလဵၵ်ႉသုတ်း လႆႈပဵၼ်ၶိုၼ်ႈပဵၼ်ၶုၼ်ႁေႃၶမ်း။ သွၼ်ႉမိင်ႈ ၵူပ်ႉၵူႈၵၼ်တင်းၼၢင်းၸဝ်ႈၼၢင်းၸၼ်ႇတိၵႃႇ ယုၵ်ႉၶိုၼ်ႈပဵၼ် ၼၢင်းၸုမ်ႈသႅင်မိူင်း ပုတ်ႈၼင်ႈႁေႃၶမ်းငမ်းမိူင်းပႃႇရႃႇၼသီႇယဝ်ႉ။ ၼၢင်းၸၼ်ႇတိၵႃႇၼႆႉ ပဵၼ်လုၵ်ႈယိင်း ၸဝ်ႈၼၢင်းၸႃႇရုတႃႇ။ ၸဝ်ႈၼၢင်းၸႃႇရုတႃႇၼႆႉ သမ်ႉပဵၼ်ၼွင်ႉယိင်းၸဝ်ႈႁေႃၶမ်းလူင် ဢုၵ်ႉၵၵရဵတ်ႈယဝ်ႉ။ ပိူဝ်ႈၼႆ ၸဝ်ႈၼၢင်းၸၼ်ႇတိၵႃႇၼႆႉ ပဵၼ်လၢၼ်ယိင်းၸဝ်ႈၶုၼ်ႁေႃၶမ်း ဢုၵ်ႉၵၵရဵတ်ႈယဝ်ႉ။ ၶဝ်ပဵၼ်ၶိူဝ်းၶုၼ်မိူၼ်ၵၼ်။ ၵၢပ်ႈပၢၼ်မိူဝ်ႈၵွၼ်ႇ ပိူၼ်ႈဝႃႈ မေႃႈတွင်း လေႃႇမေႃႈတွင်း၊ မေႃႈလိၼ် လေႃႇမေႃႈလိၼ် ၼႆယဝ်ႉ။ ၶိူဝ်းၶုၼ်ၼင်ႇၵၼ်ဢဝ်ၵၼ်၊ ၶိူဝ်းၵူၼ်းမိူင်းၼင်ႇၵၼ်ဢဝ်ၵၼ် ပွင်ႇဝႃႈၼင်ႇၼႆ။ ၸဝ်ႈၶုၼ်လူင်ၸၼ်ႇတု လႄႈတင်း ၸဝ်ႈၼၢင်းၸၼ်ႇတိၵႃႇၼႆႉ သမ်ႉမီးမႃးလုၵ်ႈၸၢႆးၵေႃႉၼိုင်ႈ၊ မီးလုၵ်ႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸဝ်ႈၸၼ်ႇတၵုမႃႇရ ၼႆယဝ်ႉ။ ၸဝ်ႈၸၢႆးၸၼ်ႇတၵုမႃႇရၵေႃႈ ယႂ်ႇမႃးၵႃႈသုင်မႃး ထိုင်ၶိင်ႇထိုင်ၶၢဝ်း လူဝ်ႇလႆႈႁဵၼ်းပိင်ႇၺႃႇတၢင်းႁူႉတၢင်းမေႃ လူဝ်ႇလႆႈႁဵၼ်းပိင်ႇၺႃႇတၢင်းႁူႉတၢင်းမေႃ ၵူႈသမ်ႇသႅၼ်းပိူင် တင်ႈတႄႇၵၢၼ်ၶုၼ် မေႃပိုတ်းၵၢင်ႇပိုတ်းၵူင် မေႃလၢႆးႁွၵ်ႇလၢႆးလႅဝ်း မေႃလိၵ်ႈမေႃလၢႆး ပၢႆးဢုပ်ႉပိူင်ႇဝၢၼ်ႈမိူင်း ၵူႈလွင်ႈလွင်ႈ ၸင်ႇၵႂႃႇႁဵၼ်းပိင်ႇၺႃႇတီႈမိူင်းတၵ်ႉၵသူဝ်ႇယဝ်ႉ။ လႆႈသူင်ႇၵႂႃႇႁဵၼ်းပိင်ႇၺႃႇတီႈမိူင်းတၵ်ႉၵသူဝ်ႇ ၽွင်းယၢမ်း ၸဝ်ႈၶုၼ်ၸၼ်ႇတၵုမႃႇရ ႁွတ်ႈၽႅဝ်တီႈမိူင်းတၵ်ႉၵသူဝ်ႇ မႅၼ်ႈမိူဝ်ႈလႆႈႁဵၼ်းပိင်ႇၺႃႇတီႈမိူင်းတၵ်ႉၵသူဝ်ႇၼၼ်ႉ ၸဝ်ႈၶူးလူင် ပႃႇမွၵ်ႉၶ ႁႂ်ႈဢွၵ်ႇၵႂႃႇႁႃ ယႃႈယႃထိူၼ်ႇယႃၶိူဝ်း ၼႆသေ ၵႂႃႇၼႂ်းႁူၺ်ႈၼႂ်းလွႆ။ မိူဝ်ႈၼၼ်ႉ သမ်ႉလႆႈၵႂႃႇႁူႉၸၵ်းဝႆႉ မိူဝ်ႈသြႃႇပႃႇမွၵ်ႉၶလူင်လၢတ်ႈဝႃႈ ၵႃႈတီႈၼႂ်းထမ်ႈလူင်တီႈၼႆႈ မီးဝႆႉသြႃႇလူင်ၸဝ်ႈၼိုင်ႈ ႁွင်ႉဝႃႈ သြႃႇၸေႃႇၵီႇ။ ၸဝ်ႈသြႃႇၸေႃႇၵီႇၼႆႉ ယူႇၼႂ်းထိူၼ်ႇႁေႇမဝုၼ်ႇတႃႇ တီႈထမ်ႈရတၼႃႇ ၸိုဝ်ႈၸဝ်ႈဝႃႈ ပတ်ႉသၸေႃႇၵီႇ ၼႆၵေႃႈဝႃႈ ၸဝ်ႈတူၼ်ဢၼ်ၵတ်ႉၶႅၼ်ႇသႅၼ်ပိူင် ၼႆယဝ်ႉ။ မိူဝ်ႈမီးဝၼ်းၼိုင်ႈ သြႃႇၸေႃႇၵီႇၸဝ်ႈၼႆႉ လႆႈႁပ်ႉဢဝ်လုၵ်ႈၼူၵ်ႉ ၼူၵ်ႉၸၢင်ႉလူင် ႁတ်ႉထိၵႃႇ ဢဝ်မႃးပၼ်လဵင်ႉဝႆႉ မီးဝႆႉလုၵ်ႈယိင်းၵေႃႉၼိုင်ႈ မီးဝႆႉလုၵ်ႈယိင်းၵေႃႉၼိုင်ႈ။ သြႃႇၸေႃႇၵီႇ လဵင်ႉလူလုမ်းလႃးယႂ်ႇမႃး ပဵၼ်သၢဝ်ႁၢတ်ႈႁၢႆး မေႃပိင်ႇၺႃႇ ၵႃႇထႃႇ ၵူႈသမ်ႇသႅၼ်းပိူင် ၵတ်ႉၶႅၼ်ႇတႄႉတႄႉ ၵပ်းၵၢႆႇလူၺ်ႈပိင်ႇၺႃႇ လွင်ႈၵတ်ႉတၢင်းၶႅၼ်ႇ တၢင်းမေႃ 10 သမ်ႇသႅၼ်းပိူင်ၼၼ်ႉ မေႃၶႅၼ်ႇလႅတ်းတႄႉတႄႉ။ မိူဝ်ႈၸဝ်ႈၸၢႆးလႆႈယိၼ်းၼင်ႇၼၼ်ၵေႃႈ ၸဝ်ႈၸၢႆးၸင်ႇၸပ်းၸႂ်ဝႆႉသေ ထိုင်ဝၼ်းၼိုင်ႈ ၸင်ႇယွၼ်းဢၶႂၢင်ႉသြႃႇ ၵႂႃႇလႄႇၼႂ်းထိူၼ်ႇ ႁႂ်ႈႁွတ်ႈၵႂႃႇတီႈလွႆလူင်ၼၼ်ႉယဝ်ႉ။ မိူဝ်ႈႁွတ်ႈၵႂႃႇတီႈလွႆလူင်ၼၼ်ႉ သြႃႇၸေႃႇၵီႇသမ်ႉဢမ်ႇယူႇ လႄႈ လႆႈၵႂႃႇႁၼ်လုၵ်ႈသၢဝ်သြႃႇလူင် ဢၼ်မီးဝႆႉယူႇတီႈထမ်ႈၼၼ်ႉ ၼင်ႇဝႃႈယဝ်ႉ။ တီႈထမ်ႈၵေႃႈပဵၼ်ထမ်ႈလူင် မီးႁၢတ်ႇသၢႆး တီႈလဵၼ်ႈ တီႈဢၢပ်ႇၼမ်ႉ ၶႅမ်ႉလႅပ်ႈလီ။ မိူဝ်ႈၼၼ်ႉ ၸဝ်ႈၸၢႆးၸင်ႇၵႂႃႇပႂ်ႉၶျွင်းတူၺ်း လႆႈႁၼ်လုၵ်ႈသၢဝ်သြႃႇၸေႃႇၵီႇသေ ၸင်ႇၵႂႃႇၸူးၸမ်ယဝ်ႉ ထၢမ်ဝႃႈ သူၸဝ်ႈယူႇၵေႃႉလဵဝ်ႁႃႉ၊ ယူႇမီးတႆးၵေႃႉႁႃႉ၊ ယူႇၸွမ်းၽႂ်လႃႇ၊ ထၢမ်ၵႂႃႇလၢႆလွင်ႈလၢႆတၢင်း ဢုပ်ႇၵၼ်သေ ၸဝ်ႈၼၢင်းဢွၼ်ႇၵေႃႉၼႆႉၵေႃႈ မီးၸိုဝ်ႈဝႃႈ ၼၢင်းပႃႇပဝတီႇ ၸင်ႇတွပ်ႇဝႃႈ မီးၶႃႈဢေႃႈ၊ ပေႃႈႁဝ်းမီးယူႇ၊ ပေႃႈႁဝ်းယူႇတီႈထမ်ႈ၊ ၵူၺ်းၵႃႈ တေႃႈလဵဝ် ပေႃႈႁဝ်းဝိၼ်ၵႂႃႇႁႃတၢင်းၵိၼ်တၢင်းယမ်ႉမႃးဢေႃႈ။ ပေႃႈႁဝ်းဝိၼ်လႆႈ တိုဝ်းသွၵ်းတိၼ်ဝိၼ်လႆႈဢေႃႈ။ ပေႃႈႁဝ်းပဵၼ်ၸေႃႇၵီႇဝိၼ်လႆႈ၊ ယသေႉၸေႃႇၵီႇဝိၼ်လႆႈၶႃႈဢေႃႈ ဝႃႈၼႆ။ ၵမ်းၼၼ်ႉ ၸဝ်ႈၸေႃႇၵီႇ ၸဝ်ႈယသေႉၸေႃႇၵီႇ လူင် တပသၸေႃႇၵီႇၵေႃႈ ႁွတ်ႈၽႅဝ်မႃး။ မႃးၸုၵ်းဝႆႉယူႇ ႁိမ်းၸဝ်ႈၸၢႆးဢွၼ်ႇ ၸၼ်ႇတၵုမႃႇရသေ ထၢမ်ဝႃႈ ၸၢႆးၸိုဝ်ႈသင် ယူႇမိူင်းလႂ် လုၵ်ႉတၢင်းလႂ်မႃး မႃးႁဵတ်းသင် ၵႂၢမ်းသီႇၶေႃႈၼႆႉ ႁူပ်ႉထၢမ်ၵမ်းလဵဝ်ယဝ်ႉ။ ၸဝ်ႈၸၢႆးဢွၼ်ႇၵေႃႈ မီးသတိလီသေ ၶိုၼ်းတွပ်ႇဝႃႈ ၶႃႈၸိုဝ်ႈၸၼ်ႇတၵုမႃႇရ ၶႃႈယူႇမိူင်းပႃႇရႃႇၼသီႇ ၶႃႈမႃးသွၼ်ပိင်ႇၺႃႇ တီႈမိူင်းတၵ်ႉၵသူဝ်ႇ တီႈသြႃႇလူင် တိသပႃႇမွၵ်ႉၶ သြႃႇလူင်တီႈမိူင်းတၵ်ႉၵသူဝ်ႇၶႃႈဢေႃႈ။ ႁဵတ်းၼၼ်သေ ၸဝ်ႈၸေႃႇၵီႇထၢမ်ဝႃႈ ၶႂ်ႈမေႃသင်ထႅင်ႈ ၸွင်ႇၶႂ်ႈမေႃတၢင်းမေႃထႅင်ႈႁိုဝ်။ မိူဝ်ႈၼၼ်ႉ မႅၼ်ႈတိုဝ်ႉတၢင်းလီ ၸဝ်ႈၸၢႆးလၵ်းလႅမ် ၸင်ႇဝႃႈ ၶႂ်ႈမေႃၶႃႈဢေႃႈ။ ယွၼ်းပဵၼ်လုၵ်ႈ ႁႂ်ႈလႆႈသွၼ်ပိင်ႇၺႃႇ တီႈသြႃႇလူင်ႁဝ်းထႅင်ႈ။ သြႃႇၸေႃႇၵီႇၸင်ႇဝႃႈ ဢမ်ႇတၢပ်ႈလူဝ်ႇၵႂႃႇလႂ် ပေႃးၼၼ် ယူႇၸွမ်းႁဝ်း တေသွၼ်ပၼ်ပိင်ႇၺႃႇ ၵူႈသမ်ႇသႅၼ်းပိူင် တမ်းၸႂ်တႃႉ ဝႃႈၼႆ။ ၸၢႆးဢွၼ်ႇၵေႃႈ ယုၵ်ႉမိုဝ်း သႃႇထုၵမ်းလဵဝ်သေလႄႈဝႃႈ ယိၼ်းလီယိၼ်းၸူမ်းၶႃႈ ယိၼ်းလီတေႁပ်ႉဢဝ်ပိင်ႇၺႃႇတၢင်းမေႃ ၵူႈသမ်ႇသႅၼ်းပိူင် တီႈၸဝ်ႈပေႃႈသွၼ်ပၼ် ဝႃႈၼႆသေ သႃႇထုဢဝ်ၵမ်းလဵဝ်ယဝ်ႉ။ ၸွမ်းၼင်ႇ သြႃႇၸေႃႇၵီႇ လႆႈယိၼ်းသဵင်လၢတ်ႈလႄႈ လၵ်းယၵ်ႉလွမ်တူၺ်း ရူႇပလၵ်ႉၶၼႃႇ ႁၢင်ႈၽၢင် ပဵၼ်ၵေႃႉၸၢႆးၸႅတ်ႈၸၢင်ႇ။ သွင် ထွမ်ႇသဵင်လၢတ်ႈ မီးသတိ ပဵၼ်သဵင်ၵူၼ်းၸၢႆးၸႅတ်ႈၸၢင်ႇ။ သၢမ် ၽွင်းယၢမ်းလႆႈႁူပ်ႉ သုရိၸ သေႃးၵျ ပုတ်ႉထ ၸၼ်ႇတရေႃး သေႃးလီ ၵုရု ၽေႃးမ သုရိၸ ပဵၼ်ယၢမ်းလီ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၸၢႆးၵေႃႉၼႆႉ ၵေႃႉၸၢႆးၵေႃႉၼႆႉ တၢင်းမေႃပိင်ႇၺႃႇ လႅတ်းလႅင်းၽႂ်းၽၢႆ မီးသတိပိင်ႇၺႃႇ ပေႃးမိူဝ်းၼႃႈမႃး တေပဵၼ်ၶုၼ်ၸဝ်ႈၸေႃႇၵီႇ ၼပ်ႉတူၺ်းသေလႄႈ ႁူႉဝႃႈၼင်ႇၼၼ်သေ သြႃႇၸေႃႇၵီႇၸင်ႇ သွၼ်ပၼ်ပိင်ႇၺႃႇ ၵႃႈၼင်ႇပိင်ႇၺႃႇသြႃႇမီးၼၼ်ႉယူႇယဝ်ႉ။ ၸဝ်ႈၸၢႆးၸၼ်ႇတၵုမႃႇရၵေႃႈ လႆႈႁဵၼ်းဢဝ်ပိင်ႇၺႃႇ ပုပ်ႉပေတၵတပုင်ႇၺတႃႇ ၸွမ်းၼင်ႇပႃႇရမီႇဝၼ်းလင် တၢင်းႁၼ်လႅတ်းသႅဝ်း ၽၢႆဝႆးၼႃႇ သွၼ်ပၼ်ၼိုင်ႈပွၵ်ႈ သွၼ်ပၼ်ၼိုင်ႈသွၵ်ႇ ဢွၵ်ႇၵႂႃႇၼိုင်ႈဝႃး ဢမ်ႇတၼ်းႁူႉ ဢမ်ႇတၼ်းႁိုင်သင် ႁူႉၼမ်ဢႃးလႃး မႅၼ်ႈၸႂ်သြႃႇလူင်တႄႉတႄႉ မႅၼ်ႈၸႂ်သြႃႇလူင် ပတ်ႉသၸေႃႇၵီႇၼႃႇလႄႈ သြႃႇလူင်ၸင်ႇဢဝ်လုၵ်ႈယိင်းသၢဝ် ဢၢပ်ႇၼႃးထႃးပၼ် သွၼ်ႉမိင်ႈ ၵူပ်ႉၵူႈၵၼ် ပဵၼ်ႁိူၼ်းပဵၼ်ယေးသေ ယူႇၸွမ်းၵၼ်ႁိုင်မႃး ၸင်ႇမီးလုၵ်ႈၸၢႆးၵေႃႉၼိုင်ႈ။ ၽိူဝ်ႇထိုင်မီးလုၵ်ႈၸၢႆးၵေႃႉၼိုင်ႈ ႁိုင်မႃး ၸင်ႇယွၼ်းဢၶႂၢင်ႉ ၵၼ်ႇတေႃးပေႃႈသေဝႃႈ ၶႃႈလုၵ်ႉၽၢတ်ႇမိူင်းပႃႇရႃႇၼသီႇမႃးႁိုင်ယဝ်ႉ ယွၼ်းမိူဝ်းႁိူၼ်း မိူဝ်းၸႂ်းႁိူၼ်း ပေႃႈၶႃႈပဵၼ်ၶုၼ်ႁေႃၶမ်းမိူင်းပႃႇရႃႇၼသီႇ ၼႆယဝ်ႉ။ မိူဝ်ႈၼၼ်ႉ ၸဝ်ႈယသေႉၸေႃႇၵီႇလူင် တပသၸေႃႇၵီႇၵေႃႈ ၸင်ႇပၼ်ဢၶႂၢင်ႉဝႃႈ ဢိူဝ်ႈ မိူဝ်းၵေႃႈမိူဝ်းတႃႉ ပိင်ႇၺႃႇတၢင်းမေႃၵေႃႈ တဵမ်ထူၼ်ႈယဝ်ႉ သူပေႃႈမႄႈလုၵ်ႈ မိူဝ်းပႃႇရႃႇၼသီႇၵေႃႈ ႁႂ်ႈလႆႈမိူဝ်းလွႆးလွႆးတႃႉ ၼႆသေ ၶဝ်ၵေႃႈၸင်ႇယၵ်ႉဢဝ်ယွတ်ႈမႆႉၵၼ်ႇတေႃး ပေႃႈၸဝ်ႈၵျေးၸူးသေ သိုပ်ႇပႆၶၢဝ်းတၢင်းမႃးယူႇယဝ်ႉ။ မိူဝ်ႈမႃးထိုင်မိူင်းပႃႇရႃႇၼသီႇ ထုင်းၸၢမ်ႇၵူၼ်းၵူႈပွၵ်ႈ ပေႃးတေၶဝ်ႈမိူင်း တေလႆႈသူင်ႇၶၢဝ်ႇၶဝ်ႈၸူးမုၼ်ယႂ်ႇၶုၼ်ႁေႃၶမ်းၵွၼ်ႇ။ ၵမ်းၼၼ်ႉ ပေႃးထိုင်ႁူဝ်ဝဵင်း တၢင်းႁွင်ႇဝဵင်းယဝ်ႉ ၵိုတ်းဝႆႉတီႈဝၢၼ်ႈပူၵ်ႇသေလႄႈ တႅမ်ႈလိၵ်ႈႁႂ်ႈၵူၼ်းမိူင်း မိူဝ်းသူင်ႇထိုင်ၶုၼ်ႁေႃၶမ်း ဝႃႈႁဝ်းပေႃႈမႄႈလုၵ်ႈသၢမ်ၵေႃႉ မႃးပႂ်ႉဝႆႉယူႇတီႈၼႆႈ ယွၼ်းလႆႈပွင်ႇၶၢဝ်ႇပၼ်ပေႃႈၸဝ်ႈၵျေးၸူး တေလႆႈၶဝ်ႈမႃးၼႂ်းမိူင်းဝၢင်းႁေႃၶမ်းဝၼ်းလႂ်ၼႆ။ ၶၢဝ်ႇၼႆႉ လိုဝ်းလင်ၵႂႃႇ တင်းဝၢၼ်ႈတင်းဝဵင်း လႆႈယိၼ်းဝႃႈ ၸဝ်ႈၵႅမ်မိူင်း ဢုပရႃႇၸႃႇ မႃးၶိုၼ်းၼႆလႄႈ ၵူၼ်းၸူၼ်တင်းလၢႆ ထၢင်ႇဝႃႈ ၸဝ်ႈဢုပရႃႇၸႃႇ မီးငိုၼ်းမီးၶမ်းၼမ်ၼႃႇ၊ ၸဝ်ႈၵႅမ်မိူင်း မီးငိုၼ်းၶမ်းၼမ် ထၢင်ႇဝႃႈၼင်ႇၼၼ်သေ ၵႂႃႇၸူၼ်။ ၽိူဝ်ႇၵႂႃႇၸူၼ် ၵူၼ်းမိူင်းဢွၼ်ၵၼ်တိုၼ်ႇတူၵ်းၸႂ်သေဝႃႈ ၸဝ်ႈႁဝ်းပၢႆႈၶႃႈလႃႈ၊ ၵူၼ်းၸူၼ်မႃးၼမ်ၼႅၼ်ႈ ဝႃႈၼႆသေ ဢွၼ်ၵၼ်လႅၼ်ႈပၢႆႈ ၶဝ်ႈထိူၼ်ႇၶဝ်ႈၶိူဝ်း လွတ်ႈၵႂႃႇႁင်းၽႂ်ႁင်းမၼ်း လွတ်ႈၽေးၵၼ်ၵူႈၵေႃႉယူႇ။ ၵူၺ်းၵႃႈ မိူဝ်ႈဢၼ်ပၢႆႈၵႂႃႇၼၼ်ႉ ၵွပ်ႈပိူဝ်ႈလႅၼ်ႈပၢႆႈၸူၼ်ၼမ်ၼႃႇလႄႈ ႁိူဝ်ႉၼႃႇဢႃးလႃး။ ၽိူဝ်ႇထိုင်ၶဝ် ပေႃႈမႄႈလုၵ်ႈသၢမ်ၵေႃႉ ၵႂႃႇၵိုတ်းတီႈၼိုင်ႈ တွင်ႉမႆႈ ၼမ်ႉၼႃႇဢႃးလႃး။ ပေႃႈမႄႈၵိုင်ႉၵၢင်ႉ ၵႂႃႇၵိၼ်ၼမ်ႉ ဢမ်ႇတၼ်းဝူၼ်ႉ ဢမ်ႇတၼ်းသတိ လႆႈၵိၼ်ၼမ်ႉၼမ်ၼႃႇသေ ဢဝ်ၶဝ်သွင်ၵေႃႉ ပူႇဢွၵ်ႇသွင်ၵေႃႉ ၵိၼ်ၼမ်ႉသေလႄႈ ပဵၼ်တွင်ႉၸဵပ်း တၢႆၵႂႃႇတင်းသွင်ၵေႃႉတီႈၼၼ်ႈ။ ၵိုတ်းဝႆႉလုၵ်ႈၸၢႆးၶဝ်ၵေႃႉလဵဝ် ယူႇဝႆႉ ဢမ်ႇတၢႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇဢမ်ႇလႆႈၵိၼ်ၼမ်ႉ ၵိုတ်းဝႆႉလုၵ်ႈၸၢႆးၶဝ်ၵေႃႉလဵဝ်ၵူၺ်း ၼႆၶႃႈဢေႃႈ။ ဢၼ်ၼႆႉပဵၼ်တွၼ်ႈထီႉသွင်ၶႃႈ။ မႂ်ႇသုင်ၶႃႈ။ မိူဝ်ႈဝႃးဢၢၼ်ႇတွၼ်ႈထီႉၼိုင်ႈ မိူဝ်ႈၼႆႉဢၢၼ်ႇတွၼ်ႈထီႉသွင် မိူဝ်ႈၽုၵ်ႈၵွႆႈသိုပ်ႇတွၼ်ႈထီႉသၢမ်ၶႃႈ။ ပိုၼ်းၵူၼ်းၶိူဝ်းတႆးလႄႈသိူဝ်ၽိူၵ်ႇ ဢၼ်ၸဝ်ႈလုင်းၶုၼ်မႁႃႇတႅမ်ႈဝႆႉၶႃႈ။ မႂ်ႇသုင်ၶႃႈ။